မႂ်ႇသုင်ၶႃႈ ဝႆႉၵွပ်ႈ ၼႂ်းၽဵတ်ႉတင်းမူတ်းတင်းသဵင်ႈ ပီႈၼွင်ႉတႆးတင်းမူတ်းတင်းသဵင်ႈၶႃႈၼေႃႈ။ ႁဝ်းၸဝ်ႈတေမႃးသွၼ်ၼႄလၢႆးလဵၼ်ႈသႅတ်ႉၼႆႉၶႃႈ။ ၼႆႉၶႃႈ ၼႆႉၶႃႈ။ ၼႆႉၶႃႈ ၼႆႉၶႃႈ တူဝ်သႅတ်ႉ တူဝ်လႅင်လႅင်ၼႆႉၶႃႈၼေႃႈ။ တေမႃးႁဵတ်းၼႄၼႆႉၶႃႈ လၢႆးႁဵတ်း လၢႆးသွင်ႇ လၢႆးၶဝ်ႈႁႃတႆးၵေႃႉၼႆႉၼေႃႈ။ ဢၼ်မီးတင်းၼမ် ဢၼ်တီႈပႆႇမေႃၵေႃႈမီး ဢၼ်မေႃယဝ်ႉၵေႃႈ ဢၼ်မေႃၵေႃႈ တေမီးၵမ်ႈပႃႈဢေႇၼႆႉၼေႃႈ။ ဢၼ်ပႃႈဢေႇ ဢၼ်ပႆႇမေႃၵေႃႈမီး တေမီးၵမ်ႈပႃႈၼမ်ၼႆႉ။ ဝၼ်းၼႆႉ မၼ်းၸၢင်ႈတေမႃးႁဵတ်းၼႄ လၢႆးလူတ်ႇ လၢႆးႁႃတႆးၵေႃႉ လၢႆးသူင်ႇဢႅပ်ႉ လၢႆးသူင်ႇၽဵင်း သူင်ႇယၢင်ႇၵေႃႈလႆႈမူတ်းၵႂႃႇ သူင်ႇၵႆၵႆၵေႃႈလႆႈ သူင်ႇၵႂႃႇမိူင်းၼွၵ်ႈၵေႃႈလႆႈ သူင်ႇၵႂႃႇမိူင်းထႆးၵေႃႈလႆႈ သူင်ႇၵႂႃႇမိူင်းၶႄႇၵေႃႈလႆႈၶႃႈၼေႃႈ။ ၼႆႉၶႃႈ တူဝ်ၼႆႉၶႃႈ ၶႅၼ်းတူဝ်လႅင်လႅင်ၼႆႉ လူတ်ႇၼႂ်းပလေးသတူဝ်းလႆႈၶႃႈ။ ဢၼ်ၼၼ်ႉၶႃႈ ၵႂႃႇၼႂ်းပလေးသတူဝ်း ၶဝ်ႈမႃးလူတ်ႇၼႂ်းပလေးသတူဝ်းၼႆႉၼေႃႈ။ ZAPYA ၼႆႉၶႃႈၼေႃႈ။ တၢင်းၼႂ်ၼႆႉၶႃႈ ၼႆႉၶႃႈ မၼ်းၸၢင်ႈလူတ်ႇမႃးယဝ်ႉၶႃႈၼေႃႈ။ ၸၢင်ႈလူတ်ႇမႃးယဝ်ႉ ၼႆႉတေၵႂႃႇႁဵတ်းၼႆၶႃႈၼေႃႈ။ ၼႆႉၶႃႈ ၼႆႉၶႃႈ။ မူႇလိူင်ႇ ဢွၼ်ႇသၢဝ် ႁၢင်ႈလဝ်ႈလဝ်ႈ ၽႂ်ႁၼ်ၼႆၵေႃႈ လႆႈၸွမ်းမဝ် ၸၢႆးႁဝ်း သမ်ႉပေႃးၶႂ်ႈၸပ်း ဢွၼ်တၢင်းသုတ်း ဢွၼ်တၢင်းသုတ်း ႁဝ်းတေလႆႈသိူမ်ႇတေႃႇၵပ်းၾဵတ်ႉပုၵ်ႉၼႆႉၶႃႈၼေႃႈ။ ဢဝ်ဝႃႈသိူမ်ႇၵေႃႈ ႁဝ်းသိူမ်ႇတေႃႇၵပ်း တင်းၾဵတ်ႉပုၵ်ႉၼႆႉၵေႃႈ မၼ်းတေႁႃငၢႆႈ မၼ်းတေမီးၸိုဝ်ႈၶဝ်ႈမႃးၸိူင်ႉၼႆၼႆႉၶႃႈၼေႃႈ။ ႁဝ်းတေလႆႈသိူမ်ႇတေႃႇၵပ်းၾဵတ်ႉပုၵ်ႉၼႆႉၶႃႈ။ ဢၼ်ၼႆႉ မၼ်းၸၢင်ႈသိူမ်ႇတေႃႇ ၶႅမ်ႉလႅပ်ႈယဝ်ႉၶႃႈ။ ၼႆႉၶႃႈ ဢွၼ်တၢင်းသုတ်းၼႆႉ ပဵၼ်ၸိူင်ႉၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၶႃႈ ၸုမ်းသူၼ်းၼႆႉၶႃႈ ၼႆႉၶႃႈ။ ပေႃးတေၽိူမ်ႉတႆးၵေႃႉ တေႁႃ တေဢဝ်တႆးၵေႃႉမႂ်ႇၶဝ်ႈမႃး တေသူင်ႇၽဵင်းလႄႈသင် တေသူင်ႇဢႅပ်ႉလႄႈသင် တေသူင်ႇႁၢင်ႈလႄႈသင်ၼႆႉ ၼႆႉၶႃႈ ၶဝ်ႈတီႈဢပွင်းၼႆႉၶႃႈၼေႃႈ။ ပေႃးပဵၼ်ၵႂၢမ်းထႆးၵေႃႈ ပွၵ်ႇၼႆႉၼေႃႈ တူဝ်ပွၵ်ႇၼႆႉ ၼႆႉ ၶဝ်ႈတီႈၼႆႈၶႃႈ ၽိူမ်ႉၽိူၼ်ႇမႂ်ႇၼႆႉၶႃႈၼေႃႈ။ ဢေႃႈ ပေႃးမီးဢၢႆႇတီႇၶွင်တႆးၵေႃႉၵေႃႈ ႁႂ်ႈသႂ်ႇဢၢႆႇတီႇလႄႈ ဢၢႆႇတီႇသႅတ်ႉတူဝ်လႅင်ၼႆႉၼႃႇ ႁႂ်ႈသႂ်ႇတီႈၼႆႈၵေႃႈ ၶူၼ်ႉႁႃၼႆႉၶႃႈၼေႃႈ။ ဢၼ်ၼႆႉမီးၽိူၼ်ႇသွင်ၵေႃႉယဝ်ႉၶႃႈ။ ဢၼ်ၼႆႉ မၼ်းၸၢင်ႈတေမႃးသူင်ႇၼႂ်းတီႈတႆးၵေႃႉယူႇမိူင်းၶႄႇၶႃႈၼေႃႈ။ ၶႃႈ ၵေႃႈတေပွၵ်ႈဢၼ်ၼႆႉၶႃႈၼေႃႈ။ လႆႈသူင်ႇၾၢႆႇၵေႃႈလႆႈၶႃႈ။ ၾၢႆႇၼႆႉ တေပဵၼ် တီႈႁဝ်းလူတ်ႇမႃးၶႃႈၼေႃႈ။ ၼႂ်းဢႅပ်ႉၼေႃႈ။ เฮ้ย อาทิตย์หน้าน้องด็อกเตอร์ฟูมาเล่นที่โรงเรียนว่ะ ก็ชวนน้องอ้อยไปดูสักหน่อยว่ะ เพิ่งเคยได้ยินว่าวะ รักแท้ แพ้ใกล้ชิดเว้ย อ่ะ มึงเอาไปหัดร้องแล้วกัน ၼႆႉၶႃႈၼေႃႈ ပႆၵႂႃႇၼႆႉၶႃႈ ၼႆႉၸႃႉၶႃႈၼေႃႈ ၼႆႉၶႃႈ မၼ်းၸၢင်ႈတေသေတူၺ်း ဢၼ်ၼႆႉၼေႃႈ သီၶဵဝ်ၶဵဝ်ၼႆႉၼေႃႈ တူၵ်းလူင်းၼႆႉၼေႃႈ။ ชอบ ชอบ သႅင်ႇလႅင်ဢၼ်လူတ်ႇ တူၵ်းလူင်း เราชอบมากไหมอะ โคตรชอบเลยอะ เออ แล้วได้ข่าวว่าอาทิตย์หน้าเนี่ยจะมาเล่นด้วยแหละ ပႂ်ႉၶႃႈ။ ဢေႃႈ ဢၼ်ၼႆႉသူင်ႇယဝ်ႉၶႃႈၼေႃႈ။ မၼ်းပွၵ်ႇဝႃႈ ပႂ်ႉပၼ်းထိုၵ်းဝႆႉတီႈၼႆႉၼႃႇ။ ၼႆႉၶႃႈ သူင်ႇၵႄႈၽၢင်ၵၼ်လႄႈၶႃႈ။ ဢၼ်ၼႆႉသူင်ႇၵႂႃႇမိူင်းၶႄႇပုၼ်ႉၶႃႈၼေႃႈ။ သူင်ႇလႆႈၼႃႇ တူၺ်းၼႃႈလီၼႃႇ တူၵ်းလူင်း ၼႆႉ ၼႆႉၶႃႈ။ ဢၼ်ၼႆႉပဵၼ်ဢိၼ်ႇထႃႇၼႅတ်ႉမိုဝ်းထိုဝ်ၼႃႇ။ ၼႆႉၶႃႈ သူင်ႇယဝ်ႉၶႃႈ။ ဢၼ်ၼႆႉဢွၵ်ႇၶႃႈ ဢွၵ်ႇမႃးၶႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈၼႆႈၶႃႈ။ ၶဝ်ႈၵႂႃႇတီႈမီးၶူၼ်းၼႆႉၶႃႈ တီႈႁဝ်းၸီႉၶဝ်ႈၼႆႉၶႃႈ။ ဢၼ်ၼႆႉတေပဵၼ်ႁႃ ID ၶွင်ၸဝ်ႈၵဝ်ႇၶႃႈၼေႃႈ။ တီႈၼႆႈမၼ်းတေပဵၼ်တီႈယူႇ ID ၶွင်ၸဝ်ႈၵဝ်ႇၼေႃႈ။ ၼမ်ႇပၢတ်ႉၶွင်ၸၼ်ႉၼႆႉၼေႃႈ ပဵၼ်ၼမ်ႇပၢတ်ႉၶွင်ၸၼ်ႉလႄႈ ဢၢႆႇၶူတ်ႉၶွင်ႁဝ်းၼႆႉၶႃႈၼေႃႈ။ ဢၼ်ၼႆႉသူင်ႇဢႅပ်ႉၵေႃႈလႆႈၶႃႈ သူင်ႇၶႅပ်းႁၢင်ႈ သူင်ႇၾၢႆႇ သူင်ႇၽဵင်း။ ဢၼ်ၼႆႉ မုၼ်ၸဝ်ႈတေလူင်းမႃးသူင်ႇၼႂ်းဢႅပ်ႉၼေႃႈ။ ၵေႃႈတေပွၵ်ႇၼႆႉၶႃႈ ၼႆႉၶႃႈ ဢႅပ်ႉၼႆႉတေပဵၼ်သီလိူင်လိူင်ၼႆႉၼေႃႈ။ ၼႆႉၶႃႈ မၼ်းၸင်ႇတေသူင်ႇႁႂ်ႈပၼ်ၼေႃႈ။ ၼႆႉၶႃႈ ပႂ်ႉၵမ်းၶႃႈၼေႃႈ ဢိၼ်ႇထႃႇၼႅတ်ႉမၼ်းထိူင်းၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ၵႆႉၼႆႉၵူၺ်းၶႃႈ မႂ်ႇသုင်ၶႃႈ။